မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၼႂ်းဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ၽွင်းယၢမ်းၵၢင်ၼႂ်ၸဝ်ႉ မွၵ်ႈ 5 မူင်းပၢႆၼႆႉ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းသိုၵ်း PDF လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းလွႆၶေႃ ဝဵင်းမိူင်းပၢႆး ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆလႄႈ မၢတ်ႇၸဵပ်းႁၢဝ်ႈႁႅင်းတင်းၼမ်ၼႆၶႃႈ။ ၼႂ်ၵႆႈ 5 မူင်းၼႆႉ ယိုဝ်းသႂ်ႇမႃးတီႈ ဝၢၼ်ႈၸဝ်ႈၼၼ်ႉၼႃႇ တီႈၸဝ်ႈၼၼ်ႉ မႃးၺႃးဢၼ်တီႈၵူၼ်းမိူင်းၵႂႃႇယူႇ ၵူၼ်းမိူင်းပၢႆႈၽေး ၵႂႃႇယူႇတီႈၽၵၢင်ၼၼ်ႉ မႃးၺႃးၵၼ်ၼၼ်ႉႁေယဝ်ႉလႄႈ ၵူၼ်းၸၢႆး ၵူၼ်းထဝ်ႈၼႆႉသွင်ၵေႃႉႁေ ၵူၼ်းလုၵ်ႈဢွၼ်ႇၼႆႉသွင်ၵေႃႉ တၢႆသီႇၵေႃႉၵမ်းလဵဝ်။ ပေႃးယဝ်ႉၼႆ ၵူၼ်းၼႆႉ ဢၼ်မၼ်းတၢႆၵႂႃႇယဝ်ႉၼႆ ဢွၼ်ၵၼ်ၸွႆႈႁဵတ်းၸွႆႈသၢင်ႈဢဝ်ၼၼ်ႉၼႆ ဢဝ်တိၼ်ၵႃးမႃးသေ ဢဝ်မႃးယိုဝ်းသႂ်ႇၼႆ ၸဵပ်းမၢတ်ႇၵႂႃႇထႅင်ႈ 12 ၵေႃႉ။ ၵူၼ်းပဵၼ်ၼႆႉ လွႆၵေႃၼၼ်ႉ တီႈႁူင်းယႃၼႆႉ မေႃယႃၶဝ်ၵေႃႈဢမ်ႇမီးယဝ်ႉၼေႃႈ မေႃယႃၶဝ်ဢမ်ႇမီး လႄႈၵေႃႈသူင်ႇသီးပူး သီးပူးႁူင်းယႃၼၼ်ႉၵေႃႈ သူင်ႇၵၼ်ၼၼ်ႉ လႄႈၵေႃႈသူင်ႇဝႆႉၵၼ်ၼၼ်ႉ။ မိူဝ်ႈၶမ်ႈဝႃးၵေႃႈ ဢဝ်မၢၵ်ႇယႂ်ႇယိုဝ်းသႂ်ႇ ယိင်ႈၸူဝ်ႈမူင်း သွင်လုၵ်ႈ သၢမ်လုၵ်ႈ ၵူၼ်းမိူင်းၵေႃႈဢမ်ႇလႆႈၼွၼ်းလီလီ ၼေႃႈ။ တေႃႇထိုင်ယၢမ်းလဵဝ် တီႈၼႂ်းဝဵင်းမိူင်းပၢႆးၼၼ်ႉ ယွၼ်ႉသိုၵ်းမၢၼ်ႈၶဝ် ဢဝ်ၵွင်ႈလူင်ၵွင်ႈဢွၼ်ႇ ယိုဝ်းဢမ်ႇထၢတ်ႇလႄႈ ၵူၼ်းမိူင်းၶဝ်ၵေႃႈ လႆႈဢွၼ်ၵၼ်ပၢႆႈဢွၵ်ႇဝဵင်း။ မိူဝ်ႈပူၼ်ႉမႃးဝၼ်းထီႉ 8 ၼႆႉၵေႃႈ ယွၼ်ႉပၢင်တိုၵ်းသေ ၵူၼ်းမိူင်းႁႃႈၵေႃႉလႆႈလူႉတၢႆ ၼႂ်းၼၼ်ႉ ယင်းပႃးလုၵ်ႈဢွၼ်ႇသၢမ်ၵေႃႉလူးၵွၼ်ႇၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။